မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈလႆႈၶူဝ်းသွင်ႇၶွင်လီ တီႈပိုင်ႈတၢင်းၸႂ် မႃးပၼ်ပီႈၼွင်ႉၶဝ် လႆႈတူၺ်းလႅၼ် လႆႈပုၵ်းၸွၵ်ႇၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေႁွင်ႉဝႃႈ တၵုတ်ႇဝၢႆၶဝ်ႈသိမ်ႇၶႃႈၼေႃႈ။ ပဵၼ်ၶွင်ၶူးဝႃး ပေႃႈသိၼ်ထမ်း ဝုၼ်းၸုမ်ႉၶႃႈ ဢွၵ်ႇတီႈဝတ်ႉၽြႃးထၢတ်ႈလွႆဝဵင်းၵႅဝ်ႈ မိူဝ်ႈပီ 2567 ၶႃႈၼႃႇ။ မၢႆတွင်းၶုၼ်ႁေႃၶမ်း မႃးလူႇတၢၼ်းယၢတ်ႇၼမ်ႉ ၵျွင်းလႆႈမႃးတတ်းထဝၢႆလုၵ်ႈၼိမိတ်ႉၶႃႈၼႃႇ။ ၼႆႉၵေႃႈ တၢင်းၼႂ်းၼႆႉ တေပဵၼ်ဝၢႆၶႃႈၼႃႇ၊ ဝၢႆတၼ်ၶဝ်ႈသိမ်ႇဝႆႉၶႃႈၼႃႇ။ သင်ၶရႁၢၼ်းၶဝ်ၸဝ်ႈ လႆႈႁေႃးလွတ်ႈၵႃႇထႃႇ ပုၵ်ႉသဵၵ်ႇသၢင်းၸႂ်ၶႃႈၼေႃႈ။ ႁူမ်ႈပႃး ၶူးဝႃး ပေႃႈသိၼ်ထမ်း ဝုၼ်းၸုမ်ႉႁဝ်းၶႃႈၵေႃႈ လႆႈဢၼုၺၢတ်ႈႁႂ်ႈၸတ်းသၢင်ႈ ဢွၵ်ႇတီႈမူႇၼိထိ ၽြႃးထၢတ်ႈလွႆဝဵင်းၵႅဝ်ႈၶႃႈၼေႃႈ။ ပဵၼ်တၵုတ်ႇ ၽၢႆႇၵမ်ႉထႅမ်ၸူဝ်ႈၸႃႇတႃႇ ၼႃႈတီႈၵၢၼ်ငၢၼ်း ၽၢႆႇႁႄႉၽေး ၽၢႆႇၵတ်ႉယမ် ၽၢႆႇမီးဢေႃးၸႃႇၼႃႇဢမ်းၼၢတ်ႈ ၽၢႆႇလႆႈၶိုၼ်ႈၸၼ်ႉတႃၶုၼ် ၸိူဝ်းၼႆႉၶႃႈၼႃႇ။ တၵုတ်ႇၶဝ်ႈသိမ်ႇၼႆႉ လႆႈဝႃႈလီၶႅၼ်းလီတႄႉတႄႉၶႃႈၼႃႇ။ ဝၢႆၶဝ်ႈသိမ်ႇၼႆႉၶႃႈၼႃႇ ႁႄႉၽိူဝ်း ႁႄႉၽီ ႁႄႉဢတၢတ်ႈ ႁႄႉလႆႈၵူႈၽၢႆႇၵူႈပၢႆးပၢႆးၶႃႈၼေႃႈ။ ပေႃးဝႃႈမီးၸႂ်သတ်ႉထႃႇယုမ်ႇယမ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸုပ်ႉငိုၼ်းၶႃႈၼႃႇ။ ဢၼ်ၼႆႉၸုပ်ႉၶမ်း ၸုပ်ႉၶမ်းၼႆႉ မၼ်းတေၵႃႈလိူဝ်သေ ၸုပ်ႉငိုၼ်း ၸုပ်ႉၼၵ်းၶႃႈၼေႃႈ။ ဢၼ်ၼႆႉတေႁွင်ႉဝႃႈ ၸုပ်ႉၼၵ်းၶႃႈ ဝႃႈၼႆ။ ပဵၼ်တၵုတ်ႇၶူဝ်းသွင်ႇၶွင်လီ။ သင်ဝႃႈပီႈၼွင်ႉၶဝ်သူၼ်ၸႂ် ၶႂ်ႈလႆႈ ၶႂ်ႈပုၵ်းၸွၵ်ႇ ဢဝ်သွင်ႇပဵၼ်တီႈပိုင်ႈၵိူဝ်းလီ ဢဝ်ပဵၼ်ႁႅင်းၸႂ် ဢဝ်ဝႆႉတိတ်းတူဝ်တိတ်းၶိင်းၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ ၶႃႈႁဝ်းမီးပၼ်ပုၵ်းၸွၵ်ႇယူႇသၢမ်ဢၼ်ၶႃႈ။ မႂ်ႇသုင်ၶႃႈ။